မႂ်ႇသုင်တင်းသဵင်ႈၶႃႈ။ ႁႅင်းထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ မိူဝ်ႈၼႆႉမႃးထိုင် ႁႅင်းထၢတ်ႈတူဝ်ၼပ်ႉ 90။ ႁႅင်းထၢတ်ႈတူဝ်ၼပ်ႉ 90 ဢမ်ႇၼၼ်ၵေႃႈ ႁႅင်းထၢတ်ႈတူဝ်ၼပ်ႉ 09 ပွင်ႇဢၼ်လဵဝ်ၵၼ်ၶႃႈ။ သင်ဝႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် တီႈၶႃႈႁၵ်ႉ ၵူႈၵေႃႉၵူႈၵူၼ်းၶႃႈ ဢဝ်ၵႂႃႇၸႂ်ႉတိုဝ်းတီႈလႂ်ၵေႃႈလႆႈၶႃႈၼေႃႈ။ ပေႃးဝႃႈႁဝ်းႁူႉတီႈပွင်ႇမၼ်း ၼႂ်းတူဝ်ၼပ်ႉ ဢၼ်ႁဝ်းလၢတ်ႈမႃးတင်းသဵင်ႈ 1 ထိုင် 9၊ 01 ထိုင် 09 ဢၼ်ႁဝ်းၶႃႈၼပ်ႉမႃး ဢၼ်ႁဝ်းၶႃႈလၢတ်ႈမႃးၼၼ်ႉ ပေႃးဝႃႈႁူႉတီႈပွင်ႇၼႆ ဢဝ်ၵႂႃႇၸႂ်ႉတိုဝ်းလႆႈၵူႈတီႈၶႃႈ။ ပေႃးဝႃႈတူဝ်ၼပ်ႉၼႆႉ မၼ်းတေမႅၼ်ႈၽႂ်မႅၼ်ႈမၼ်းၵူၺ်း၊ မၼ်းၵေႃႈဢမ်ႇမႅၼ်ႈၵူႈၵေႃႉ၊ မၼ်းၵေႃႈဢမ်ႇမႅၼ်ႈၵူႈတၢင်းၼႃႇ၊ မၼ်းပဵၼ်သဵၼ်ႈတၢင်းၽႂ်သဵၼ်ႈတၢင်းမၼ်း၊ တၢင်းယိူင်းဢၢၼ်းၽႂ် တၢင်းယိူင်းဢၢၼ်းမၼ်း၊ တၢင်းၶႂ်ႈပဵၼ်ၽႂ် တၢင်းၶႂ်ႈပဵၼ်မၼ်း။ ပေႃးႁဝ်းၶႂ်ႈပဵၼ်ၸိူင်ႉႁိုဝ် ႁဝ်းၵေႃႈလိူၵ်ႈၸႂ်ႉတူဝ်ၼပ်ႉၸိူင်ႉၼၼ်၊ ႁဝ်းမီးတၢင်းယိူင်းဢၢၼ်းၸိူင်ႉႁိုဝ် ႁဝ်းၵေႃႈလိူၵ်ႈႁႂ်ႈမႅၼ်ႈၸွမ်းဝႃႇသၼႃႇႁဝ်း ၼႃႈၵၢၼ်ႁဝ်း ႁႂ်ႈၸႂ်ႉၵႂႃႇ မၼ်းတေလႆႈႁၼ်ၽွၼ်းလီမၼ်း။ တူဝ်ၼပ်ႉၵေႃႈ မိူၼ်တၢင်းယိူင်းဢၢၼ်းၵူၼ်းႁဝ်း၊ ပေႃးႁဝ်းမီးတူဝ်ၼပ်ႉလီ ပေႃးႁဝ်းဢမ်ႇႁဵတ်းၵၢၼ် မၼ်းၵေႃႈဢမ်ႇပဵၼ်မႃး၊ မၼ်းၵေႃႈဢမ်ႇၸွႆႈသင်။ ပေႃးႁဝ်းမီး ႁဝ်းၵေႃႈလူဝ်ႇလုၵ်ႉႁဵတ်းၵၢၼ် ႁဵတ်းတူဝ်ထူပ်း မၼ်းတေလႆႈႁၼ်ၽွၼ်းလီမႃး မၼ်းတေၸွႆႈႁဝ်းမႃး။ ပေႃးႁဝ်းမီး ၵၼ်ႇတေႃးၶႃႈ ပေႃးႁဝ်းမီးတၢင်းယိူင်းဢၢၼ်း ပေႃးႁဝ်းၼွၼ်းႁႂ်ႈဝူၼ်ႉ ၼင်ႈႁႂ်ႈဝူၼ်ႉ တၢင်းယိူင်းဢၢၼ်းႁဝ်း မၼ်းၵေႃႈၵႂႃႇဢမ်ႇထိုင်တီႈလႆႈ။ ပေႃးႁဝ်းၶႂ်ႈႁႂ်ႈတၢင်းယိူင်းဢၢၼ်းႁဝ်းၵႂႃႇထိုင်တီႈ ႁဝ်းလူဝ်ႇလုၵ်ႉႁဵတ်း လုၵ်ႉႁဵတ်းတူဝ်ထူပ်း။ ပေႃးႁဝ်းၼင်ႈဝူၼ်ႉၵေႃႉလဵဝ် မၼ်းၵေႃႈတေဢမ်ႇမီးၽွၼ်းလီသင်မႃး။ ႁဝ်းလူဝ်ႇၵႂႃႇႁူမ်ႈၵၼ်ႁဵတ်း ႁဝ်းလူဝ်ႇၵႂႃႇႁူမ်ႈပိူၼ်ႈႁဵတ်း ႁူမ်ႈႁဵတ်း ၵူၼ်းဢၼ်ဝႃႇသၼႃႇမိူၼ်ႁဝ်း တၢင်းယိူင်းဢၢၼ်းမိူၼ်ႁဝ်း ၵၢင်ၸႂ်မိူၼ်ႁဝ်း ၼမ်ႉၸႂ်မိူၼ်ႁဝ်း ႁဝ်းၵႂႃႇႁူမ်ႈၵူၼ်းၸိူဝ်းၼၼ်ႉ။ ၵူၼ်းၸိူဝ်းၼၼ်ႉ ၶဝ်ၵေႃႈပႂ်ႉမွင်းတႆးၵေႃႉ ၵူၼ်းဢၼ်မီးၼမ်ႉၸႂ်မိူၼ်ၵၼ် ဢၼ်မီးတၢင်းယိူင်းဢၢၼ်းမိူၼ်ၵၼ် ဢၼ်မီးတၢင်းမုင်ႈမွင်းမိူၼ်ၵၼ်။ ၵူၼ်းႁဝ်းၼႆႉ မၼ်းမီးတၢင်းမုင်ႈမွင်းၽႂ် တၢင်းမုင်ႈမွင်းမၼ်း၊ တၢင်းယိူင်းဢၢၼ်းၽႂ် တၢင်းယိူင်းဢၢၼ်းမၼ်း၊ တၢင်းၵႂႃႇၽႂ် တၢင်းၵႂႃႇမၼ်း၊ တၢင်းၶတ်းၸႂ်ၽႂ် တၢင်းၶတ်းၸႂ်မၼ်း၊ တၢင်းႁဵတ်းၽႂ် တၢင်းႁဵတ်းမၼ်း၊ တၢင်းႁဵတ်းတၢင်းလၢတ်ႈၼႆႉ မၼ်းၼမ်းပႃးႁဝ်းၵႂႃႇ ၵေႃႉတၢင်းတၢင်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၶႂ်ႈႁၼ်ၽွၼ်းလီမၼ်း ႁဝ်းၵေႃႈလူဝ်ႇၵႂႃႇၸွမ်း တီႈဢၼ်ႁဝ်းလၢတ်ႈယူႇ ႁဵတ်းယူႇ ဢၼ်ႁဝ်းမီးတၢင်းယိူင်းဢၢၼ်းဝႆႉ တၢင်းမုင်ႈမွင်းဝႆႉ ႁဝ်းၵေႃႈတေထိုင်ၵႂႃႇတီႈၼၼ်ႈ။ ႁဝ်းလူဝ်ႇၵႂႃႇႁူမ်ႈပိူၼ်ႈႁဵတ်း ႁႂ်ႈမၼ်းလႆႈႁၼ်ၽွၼ်းလီမၼ်း။ မိူဝ်ႈၼႆႉ တူဝ်ၼပ်ႉ 90 တူဝ်ၼပ်ႉ 09 ၼႆႉၵေႃႈ ပဵၼ်တူဝ်ၼပ်ႉဢၼ် ပေႃးၵျိူၵ်ႈၼႆတႄႉ လီထူၼ်ႈဢႃႈၼႃႇ၊ ပေႃးၵျိူၵ်ႈတႄႉ လီထူၼ်ႈဢႃႈ။ ပေႃးပဵၼ်ၵူၼ်းၵျိူၵ်ႈၼၼ်ႉ တေပဵၼ်ၸိူင်ႉႁိုဝ်၊ ပေႃးပဵၼ်ၵူၼ်းဢမ်ႇၵျိူၵ်ႈ တေပဵၼ်ၸိူင်ႉႁိုဝ်ၼႆ ၶႃႈတေလၢတ်ႈၼႄပဵၼ်ဝႆႉသွင်ၸုမ်း။ ၸုမ်းထီႉၼိုင်ႈ ၶႃႈတေလၢတ်ႈၼႄလွင်ႈၵူၼ်းၵျိူၵ်ႈၵွၼ်ႇ။ တူဝ်ၼပ်ႉ 90 တူဝ်ၼပ်ႉ 09 ၼႆႉ ဢၼ်ပိူၼ်ႈၵျိူၵ်ႈၼႃႇ၊ ဢၼ်ပိူၼ်ႈၵျိူၵ်ႈ ဢၼ်ႁဝ်းၵျိူၵ်ႈၼႃႇ၊ ဢၼ်ပိူၼ်ႈၵျိူၵ်ႈ ဢၼ်ႁဝ်းၵျိူၵ်ႈၼၼ်ႉ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 90 09 ၼႆႉ ပဵၼ်တူဝ်ၼပ်ႉဢၼ် ပေႃးလႆႈယုမ်ႇႁင်းၵေႃႈ ယုမ်ႇၼၵ်းၼၵ်းၼႅၼ်ႈၼႅၼ်ႈ၊ ပေႃးလႆႈယုမ်ႇႁင်းၵေႃႈ ယုမ်ႇၼၵ်းယုမ်ႇၼႅၼ်ႈ ယုမ်ႇၼၵ်းယုမ်ႇၼႃ။ သဵၼ်ႈတၢင်းဢၼ်ၽွၼ်းလီ တူဝ်ၼပ်ႉ 09 90 ၼႆႉ ပေႃးဝႃႈ ၵူၼ်းၸႂ်ႉတူဝ်ၼပ်ႉ 09 90 ၼႆႉ ဝူၼ်ႉသင်ၵေႃႈ တေဝူၼ်ႉလိုၵ်ႉ ၸဵၼ်းၸႃး ၵူႈလွင်ႈၵူႈတၢင်း ၶႅမ်ႉၶႅမ်ႉလႅပ်ႈလႅပ်ႈ ႁဵတ်းဢွၵ်ႇမႃးၼႃႇ၊ ပဵၼ်ၵူၼ်းဝူၼ်ႉလိုၵ်ႉ ထိုင်လွၼ်ႉထိုင်ၵႅၼ်ႇ။ ပေႃးဝူၼ်ႉလိုၵ်ႉ ၵေႃႈဝူၼ်ႉၶႅမ်ႉ ၸဵၼ်းၸႃးၶႅမ်ႉ၊ ပေႃးႁဵတ်းဢွၵ်ႇမႃးၵေႃႈၶႅမ်ႉ၊ ပေႃးလၢတ်ႈဢွၵ်ႇမႃးၵေႃႈၶႅမ်ႉ၊ ပေႃးဝႃႈ ၽွၼ်းလီမၼ်းမီးမႃးၵေႃႈၶႅမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 09 90 ၼႆႉ လၢတ်ႈဝႃႈ ၸႂ်ႉလႆႈၶႃႈ၊ ၸႂ်ႉလႆႈ ၸႂ်ႉတိုဝ်းလႆႈၶႃႈ ပေႃႈမႄႈပီႈၼွင်ႉၶဝ် ၸႂ်ႉတိုဝ်းလႆႈ။ မၼ်းတေပၼ်ၽွၼ်းလီ လွင်ႈဢၼ်ႁဝ်းဝူၼ်ႉသဵၼ်ႈတၢင်း ဢၼ်ႁဝ်းႁဵတ်းသၢင်ႈ။ ပေႃးႁဝ်းဝူၼ်ႉယဝ်ႉၼႆ ႁဝ်းႁဵတ်းလႆႈ၊ ဢၼ်ပိူၼ်ႈဢမ်ႇႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ဢၼ်ပိူၼ်ႈဢမ်ႇဝူၼ်ႉလႆႈ ႁဝ်းၵေႃႈဝူၼ်ႉလႆႈ၊ ဢၼ်ပိူၼ်ႈဢမ်ႇၵျိူၵ်ႈဝူၼ်ႉ မၢင်မဵဝ်းမၢင်လွင်ႈ တႄႉဝႃႈ ႁဝ်းသမ်ႉၵျိူၵ်ႈဝူၼ်ႉၼႃႇ။ ၵူၼ်းဢၼ်ႁဵတ်းဢွၵ်ႇမႃး ၶိူင်ႈၸႂ်ႉၶူဝ်းတိုဝ်း ၶိုတ်းၵၢပ်ႈပၢၼ်မႂ်ႇ ၵၢပ်ႈမိူဝ်ႈလဵဝ်ၼႆႉ ႁဵတ်းဢွၵ်ႇမႃးၾူၼ်း ႁဵတ်းဢွၵ်ႇမႃးၶွမ်ႇပိဝ်ႇတႃႇ ႁဵတ်းဢွၵ်ႇမႃး လၢၵ်ႈၼၢၵ်ႈ ၶိုတ်းၵၢပ်ႈၶိုတ်းပၢၼ်ၸိူဝ်းၼႆႉ ၶဝ်ၸိူဝ်းၼၼ်ႉ ဝူၼ်ႉႁေၵေႃႈႁဵတ်း ဝူၼ်ႉႁေၵေႃႈႁဵတ်း။ ပိူၼ်ႈဢမ်ႇဝူၼ်ႉမႅၼ်ႈ တႄႉဝႃႈ ၶဝ်ဝူၼ်ႉမႅၼ်ႈၶႃႈ။ ပိူၼ်ႈဢမ်ႇဝူၼ်ႉမႅၼ်ႈ ဝူၼ်ႉမႅၼ်ႈ။ ပေႃးၶဝ်ဝူၼ်ႉမႅၼ်ႈဝႃႈ တိုၼ်းလႆႈ တိုၼ်းတေမီး တိုၼ်းတေမီးၸိူင်ႉၼႆ ၶဝ်ၵေႃႈႁဵတ်းတိၵ်းတိၵ်း တေႃႇထိုင်မၼ်းသမ်ႉပေႃးမီးမႃး မိူၼ်ၼင်ႇၾူၼ်း မိူၼ်ၼင်ႇၶွမ်ႇပိဝ်ႇတႃႇ လႄႈၵေႃႈ မိူၼ်ၼင်ႇၶိူင်ႈၸႂ်ႉၶူဝ်းတိုဝ်း ၶိုတ်းၵၢပ်ႈပၢၼ်မႂ်ႇ မိူဝ်ႈလဵဝ်ၼႆႉ မီးတင်းၼမ်။ ၼႆႉပိူၼ်ႈႁွင်ႉဝႃႈ တၢင်းဝူၼ်ႉလိုၵ်ႉလပ်ႉ တၢင်းဝူၼ်ႉ ဢၼ်လၢၵ်ႇလၢၵ်ႇလၢႆးလၢႆး မဵဝ်းဢၼ်ပိူၼ်ႈဢမ်ႇဝူၼ်ႉ ၶဝ်သမ်ႉဝူၼ်ႉၼႃႇ။ ၼၼ်ႉၵေႃႈ ပေႃးဝႃႈ တူဝ်ၼပ်ႉ 09 ၼႆႉၵေႃႈ ပၼ်ၽွၼ်းလီ တၢင်းဝူၼ်ႉ ဢၼ်မဵဝ်းပိူၼ်ႈ ဢမ်ႇလႃႈလီၵႂႃႇဝူၼ်ႉမႅၼ်ႈ တႄႉဝႃႈ ၶဝ်ဝူၼ်ႉမႅၼ်ႈ။ ပေႃးဝူၼ်ႉလႆႈယဝ်ႉၼႆ ၶဝ်ၵေႃႈႁဵတ်းဢွၵ်ႇမႃး။ ပေႃးႁဵတ်းဢွၵ်ႇမႃးၼႆ မီးၵူၼ်းယွင်ႈဢၢမ်းဝႃႈ ၼႃႇ မီးၵူၼ်းယွင်ႈဢၢမ်းဝႃႈ ႁဵတ်းလႆႈၸိူင်ႉႁိုဝ်ဢၼ်ၼၼ်ႉ ဝူၼ်ႉလႆႈၸိူင်ႉႁိုဝ်ဢၼ်ၼၼ်ႉ ၼႆႉ မီးၵူၼ်းယွင်ႈဢၢမ်း ၵႂၢမ်းသွင်ၶေႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်း 09 90 ၼႆႉ ၸႂ်ႉလႆႈၶႃႈၼႃႇ မီးၽွၼ်းလီ လွင်ႈၽၢႆႇဝူၼ်ႉ ဢၼ်ၵူၼ်းၵမ်ႈၽွင်ႈၶဝ် ပေႃႈမႄႈပီႈၼွင်ႉၶဝ် ၵႆႉလၢတ်ႈဝႃႈ ပၢႆးဝူၼ်ႉၶပ်ႉၶႅမ်ႉ ၼႆၼၼ်ႉၼႃႇၼေႃႈ၊ ပၢႆးဝူၼ်ႉၶပ်ႉၶႅမ်ႉ ပၢႆးဝူၼ်ႉလီ လွင်ႈပိင်ႇၺႃႇမႂ်ႇမႂ်ႇ တေႃႇယွတ်ႈဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈလႄႈဝႃႈ 09 90 ၼႆႉ မီးၽွၼ်းလီယူႇၼႆၶႃႈၼေႃႈ။ ၸႂ်ႉလႆႈယူႇၶႃႈ။ ၵမ်းၼႆႉ ႁဝ်းမႃးထႅင်ႈ ၸုမ်းဢၼ်ပိူၼ်ႈဢမ်ႇၵျိူၵ်ႈ ၵၼ်တေႃႇၶႃႈ။ ၸုမ်းဢၼ်ပိူၼ်ႈဢမ်ႇၵျိူၵ်ႈၼၼ်ႉသမ်ႉ ပိူၼ်ႈဝႃႈၸိူင်ႉႁိုဝ်ၼႆ မၼ်းမီးတၢင်းလီလႄႈတၢင်းဢမ်ႇလီၶႃႈ၊ မီးသွင်ၸုမ်းဝႆႉၶႃႈ။ လွင်ႈထီႉၼိုင်ႈတႄႉ ပိူၼ်ႈၵျိူၵ်ႈ ၼႃႇ ပိူၼ်ႈၵျိူၵ်ႈ။ လွင်ႈထီႉသွင်ၼႆႉ ႁဵတ်းသင်လႄႈပိူၼ်ႈဢမ်ႇၵျိူၵ်ႈ၊ လွင်ႈထီႉသွင်ၼႆႉ ႁဵတ်းသင်လႄႈပိူၼ်ႈဢမ်ႇၵျိူၵ်ႈ။ ဢၼ်ၼႆႉပိူၼ်ႈ ၵမ်ႈၽွင်ႈၼႆႉ ၶဝ်ဢမ်ႇၵျိူၵ်ႈၶႃႈ။ ၶႃႈတေလၢတ်ႈၼႄလႄႈ မီးတင်းဢၼ်ၽွၼ်းလီလႄႈၽွၼ်းႁၢႆႉ၊ မီးတင်းၶၢဝ်လႄႈလမ်၊ မီးတင်းဢၼ်လီလႄႈဢၼ်ဢမ်ႇလီ ၶႃႈတေလၢတ်ႈၼႄ။ ဢၼ်တီႈဢမ်ႇလီၵမ်းၼႆႉ ဢၼ်တီႈဢၼ်ဢမ်ႇလီၼႆႉ ၶႃႈတေလၢတ်ႈၵႂႃႇၼႆႉ။ 09 90 ၼႆႉ ဢမ်ႇလီလွင်ႈ ပေႃးပဵၼ်ယေႃးၵႃႇမႃးၼႆႉ မၼ်းႁူႉလွင်ႈတၢင်းမၼ်းၶႃႈ၊ မၼ်းႁူႉလွင်ႈတၢင်းမၼ်း။ သမ်ႉတေႁဵတ်းႁိုဝ်ႁၢႆၼႆ ဢမ်ႇလူဝ်ႇယႃ ၼႃႇ ဢမ်ႇလူဝ်ႇယႃ၊ လူဝ်ႇလႆႈၼင်ႈသမႃႇထိ၊ လူဝ်ႇလႆႈဝႆႈၽြႃး ႁဵတ်းၵၢၼ်တၢင်းလီႁေ ၸိူင်ႉၼႆၵေႃႈ ၶိုၼ်းႁၢႆၶိုၼ်းၵူၺ်းၼႆၶႃႈ။ ၼႆႉၶေႃႈထီႉၼိုင်ႈၶႃႈ။ ယဝ်ႉၶေႃႈထီႉသွင် ဢၼ်တီႈပိူၼ်ႈၵျိူၵ်ႈသမ်ႉ 09 90 ၼႆႉ ၵမ်ႉၵူၼ်းႁဝ်းၶႃႈ ၵမ်ႉၵူၼ်းႁဝ်း မၼ်းဢမ်ႇၸႂ်ႈဝႃႈတေပဵၼ်ၵူႈၵေႃႉၶႃႈ မၼ်းဢမ်ႇပဵၼ်ၵူႈၵေႃႉ။ ၵူၼ်းမၢင်ၵေႃႉ ပေႃးဝႃႈမီး 90 90 09 09 ၼမ်ၼႃႇၼႆ ၶဝ်ဢမ်ႇလၢတ်ႈတေႃႇၽႂ်ၶႃႈ၊ ၶဝ်ဢမ်ႇႁဵတ်းၵေႃႉၽႂ်၊ ၶဝ်ဢမ်ႇတူၺ်းၼႃႈၽႂ်၊ ၶဝ်ၵႂႃႇမိူၼ်ၼင်ႇၸဝ်ႈယသေႉၶႃႈ။ ၸဝ်ႈယသေႉၼႆႉ ၵူၼ်းၸၢႆးၵေႃႉၼိုင်ႈသေၵႄႈ ၵေႃႈယူႇၼႂ်းထိူၼ်ႇၼႂ်းၶိူဝ်း ယူႇၼႂ်းႁူၺ်ႈၼႂ်းလွႆ ၵိၼ်မၢၵ်ႇမႆႉမၢၵ်ႇတွၵ်ႇ ၵျၢင်ႉၵမ်တြႃး ၼၼ်ႉၶႃႈ ၵူၼ်းမိူဝ်ႈၵူႈပွၵ်ႈၼႆႉ။ တႄႇဝႃႈ ၵူၼ်းမိူဝ်ႈလဵဝ်သမ်ႉႁဵတ်းႁိုဝ်ၼႆ ၵူၼ်းမိူဝ်ႈလဵဝ်သမ်ႉ ယူႇႁင်းၵူၺ်းၶႃႈ။ တူၺ်းလိၵ်ႈတိၵ်းတိၵ်း ဢၢၼ်ႇလိၵ်ႈတိၵ်းတိၵ်း တႅမ်ႈလိၵ်ႈတိၵ်းတိၵ်း ဢမ်ႇၼၼ်ၵေႃႈ ႁဵတ်းၵၢၼ်ႁႂ်ႈမဵဝ်း ႁဵတ်းယူႇတိၵ်းတိၵ်း ဢမ်ႇလၢတ်ႈတေႃႇၽႂ် ဢမ်ႇမီးၵၢၼ်ၵႂႃႇႁႃပိူၼ်ႈ ပိူၼ်ႈမႃးႁႃၵေႃႈဢမ်ႇဢုပ်ႇ ဢၶိင်ႇၵႂႃႇဢုပ်ႇပိူၼ်ႈၵေႃႈဢမ်ႇမီး။ ၼႆႉထႅင်ႈၶေႃႈ မၢင်ၵေႃႉၶဝ်ဢမ်ႇၵျိူၵ်ႈၼႃႇ။ မၼ်းတေၵျိူၵ်ႈယူႇၵေႃႉလဵဝ် ၵျိူၵ်ႈႁဵတ်းၵေႃႉလဵဝ် ၵျိူၵ်ႈဝူၼ်ႉၵေႃႉလဵဝ် ၼႆၶႃႈ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ၼႂ်း 09 90 ၼႆႉသမ်ႉ ထႅင်ႈၶေႃႈၼိုင်ႈ ဢၼ်ပိူၼ်ႈပေႃးၵျိူၵ်ႈမၼ်းၼႆႉ ၵွပ်ႈပိူဝ်ႈဝႃႈ ပေႃးလၢတ်ႈၵႂၢမ်းၼႆႉ မၼ်းတေလၢတ်ႈဢၼ်တႄႉမၼ်းၶႃႈ။ မၼ်းတေလၢတ်ႈၵႂၢမ်းဢၼ်တႄႉၼႆႉ ပေႃးပဵၼ်ၼိူဝ်ႉၼႆၵေႃႈ ပဵၼ်ၼိူဝ်ႉၶႃႈ။ မၼ်းဢမ်ႇပႃးလုပ်ႇမၼ်းၼႃႇ၊ မၼ်းဢမ်ႇပႃးၼင်မၼ်းၼႃႇ၊ မၼ်းဢမ်ႇပႃးယိူဝ်ႇမၼ်းၼႃႇ။ ပေႃးလၢတ်ႈၵႂၢမ်းၼႆၵေႃႈ လၢတ်ႈဢဝ်ၼိူဝ်ႉၼၼ်ႉၼႃႇ ၼႃႇ၊ လၢတ်ႈဢဝ်ၼိူဝ်ႉတႄႉမၼ်းၵေႃႈၼေႃႈ၊ မၼ်းမီးပရိယႄႇ ၵၼ်ႇတေႃးၶႃႈ၊ မၼ်းမီးပရိယႄႇၼႃႇ၊ ပရိယႄႇမႃႇယႃႇၼႆႉ မၼ်းမီး၊ မၼ်းတေလၢတ်ႈသိုဝ်ႈသိုဝ်ႈ၊ လူဝ်ႇလၢတ်ႈထၢင်ႇၵေႃႈ လၢတ်ႈသိုဝ်ႈသိုဝ်ႈၵၼ်ၼၼ်ႉၼႃႇ၊ လၢတ်ႈၵႂႃႇ မၼ်းၵူတ်ႉၼႃႇ၊ မၼ်းၵူတ်ႉ၊ မၼ်းတေလၢတ်ႈၵႂႃႇသိုဝ်ႈသိုဝ်ႈ သိုဝ်ႈလႂ်သိုဝ်ႈၼၼ်ႉပႅတ်ႈၸိူင်ႉၼႆ။ ၼႆႉပဵၼ်လွင်ႈၸႂ်ႉ 0990 ၼႆႉၵေႃႈ ပေႃးၽႂ်ၸႂ်ႉ 0990 ၼႆႉၵေႃႈ ၸဵၼ်းၸႃးႁင်းၵူၺ်းဝႃႈ ၵျိူၵ်ႈႁႃႉ ဢမ်ႇၵျိူၵ်ႈ။ ပေႃးၵျိူၵ်ႈၵေႃႈ ၸႂ်ႉတိုဝ်း၊ ပေႃးဢမ်ႇၵျိူၵ်ႈၵေႃႈ ဝႄႈႁေၼႃႇ။ မၼ်းမီးတင်းၽွၼ်းလီလႄႈ တင်းဢၼ်ဢမ်ႇပေႃးလီ။ ၼႂ်းၵႃႈ 01 02 03 04 05 06 07 08 09 ၼႆႉ မီး 09 ႁႄ 05 ႁႄၼႆႉလႄႈ ပေႃးဢဝ် ႁဝ်းၶႃႈဢၼ်လႆႈႁဵၼ်းမႃးတႄႉ သြႃႇႁဝ်းလၢတ်ႈဝႃႈ 05 09 ၼႆႉ ဢမ်ႇလီၵူဝ်၊ ၸႂ်ႉလႆႈ ၸႂ်ႉတိုဝ်းလႆႈၶႃႈ။ ပေႃႈမႄႈပီႈၼွင်ႉၶဝ် ၸႂ်ႉတိုဝ်းလႆႈၼႃႇ၊ မၼ်းပၼ်ၽွၼ်းလီ မိူၼ်ၼင်ႇႁဝ်းၶႃႈလၢတ်ႈၼၼ်ႉၶႃႈၼေႃႈ၊ မီးၽွၼ်းလီၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။